မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 5 ပီ 26 ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ႁူပ်ႉထူပ်းႁၼ် သႅင်လႅင်လူင်ၵွၼ်ႈယႂ်ႇယႂ်ႇ တီႈၼႂ်းဝဵင်းမိူင်းၵုတ်ႈ ဝႃႈႁဵတ်းၸိူင်ႉၼႆၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်မႃးႁႅင်းယူႇ ၽွင်းယၢမ်းလဵဝ်ၼႆႉၼႆၶႃႈၼႃႇ ယူႇတီႈသိုဝ်ႇလူင်ၸိုင်ႈ ပေႃးယဝ်ႉၵေႃႈ သိုဝ်ႇလၢႆလၢႆႁွင်ႈၵၢၼ်ၶႃႈၼေႃႈ ပိူၼ်ႈၽႄႈဢွၵ်ႇမႃး ဢမ်ႇဝႃႈတေပဵၼ်ၾၢႆႇၽႃႇသႃႇလိၵ်ႈမၢၼ်ႈ ၽႃႇသႃႇဢင်းၵိတ်ႉ ၽႃႇသႃႇထႆး ဝႃႈသင်ဝႃႈၸိူဝ်းၼႆႉ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈၼေႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁူပ်ႉႁၼ်သႅင်လူင်ၵွၼ်ႈယႂ်ႇဝႃႈယႂ်ႇၼႆၶႃႈၼေႃႈ။ ၼမ်ႉၼၵ်းမၼ်းၼႆႉတႄႉၵေႃႈ 2.2 ၵီႇလူဝ်ႇၵရမ်ႇၼႆၶႃႈ။ တေလႆႈဝႃႈပဵၼ်ၶူဝ်းပူၺ်ဢၼ်မီးၵႃႈမီးၶၼ်တႄႉတႄႉဝႃႈဝႃႈၶႃႈ။ ပိုၼ်ႉတီႈဢၼ်ႁူပ်ႉထူပ်းႁၼ်ၶႃႈ ဝႃႈၼႆ သႅင်လႅင်ဢၼ်ၼႆႉၶႃႈ ၶုတ်းႁူပ်ႉထူပ်းႁၼ်တီႈဝဵင်းမိူင်းၵုတ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ပိုၼ်ႉတီႈတီႈၼႆႉၵေႃႈ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ပဵၼ်ဝဵင်းဢၼ်ဢွၵ်ႇသႅင် ဝဵင်းဢၼ်မီးၸိုဝ်ႈသဵင်ယႂ်ႇလိုဝ်းလင် ဝႃႈပဵၼ်ပိုၼ်ႉတီႈဢွၵ်ႇသႅင်ၼႆႉ ၾႃႉလူးၵွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ဢၼ်ႁူပ်ႉထူပ်းႁၼ်သႅင်ၼႆႉ ပွၵ်ႈၵမ်းၼႆႉၵေႃႈ ပဵၼ်မႃးဝၢႆးလင်သေ ပီမႂ်ႇသၢင်းၵႅၼ်ႇ ဢမ်ႇပေႃးႁိုင်သင်ၼႆၶႃႈဢေႃႈ။ ပေႃးယဝ်ႉၵေႃႈ ပဵၼ်မႃးဝၢႆးလင်သေ ၸွမ်ၸိူဝ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၶိုၼ်ႈႁပ်ႉပဵၼ်ၸွမ်ၸိုင်ႈမႂ်ႇၼႆႉ မွၵ်ႈ 1 လိူၼ်ၵႃႈၼၼ်ႉၵူၺ်း ႁဵတ်းၸိူင်ႉၼႆၶႃႈ။ ၸွမ်းၼင်ႇလွင်ႈတၢင်းယုမ်ႇယမ် မိူဝ်ႈပၢၼ်မိူဝ်ႈၵူႈပွၵ်ႈၼႆၶႃႈၼေႃႈ မီးဝႃႈ လွင်ႈတီႈဢၼ်ႁူပ်ႉထူပ်းႁၼ်သႅင် ဢမ်ႇၼၼ်ၵေႃႈ ၸၢင်ႉၽိူၵ်ႇ မိူဝ်ႈၽွင်းတီႈၽူႈၼမ်းမႂ်ႇၶိုၼ်ႈႁပ်ႉတမ်ႇၼႅင်ႇတၼ်းႁဵင်းၼႆႉၼႆ မၼ်းမီးတီႈပွင်ႇၵႂၢမ်းမၢႆဝႃႈ ပဵၼ်ဢတိၵ်ႈၼမိၵ်ႈတီႈလီ ဢမ်ႇၼၼ်ၵေႃႈ ၼႄသၢႆငၢႆငဝ်းလၢႆးၾၢင်ႁၢင်ႈ ဢၼ်ဝႃႈ ၽူႈၼမ်းၵေႃႉၼႆႉၼႆႉ မီးမုၼ်ၵၢမ်ႇပႃႇရမီႇ ဝႃႈႁဵတ်းၸိူင်ႉၼႆဢေႃႈ။ ဢၼ်ၼႆႉတႄႉၵေႃႈ ပဵၼ်တၢင်းယမ်ႁဵတ်းၼႆၶႃႈၼႃႇ။ တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်တႄႉၵေႃႈ ႁၼ်ထိုင်ဝႃႈ မၼ်းပဵၼ်လွင်ႈႁဵတ်းတၢင်းသၢင်ႈ လွင်ႈပိုၼ်ၽႄႈၶေႃႈမုၼ်း ပိူဝ်ႈတႃႇၸုင်ၸၼ်ႁႂ်ႈၵူၼ်းတင်းၼမ်ၼႆႉ မႃးသူၼ်ၸႂ်ၼႆၶႃႈၼေႃႈ။ ဢိင်ၼိူဝ်သၢႆငၢႆငဝ်းလၢႆး တီႈၼႂ်းမိူင်းႁူမ်ႈတုမ် ၽွင်းယၢမ်းလဵဝ်ၼႆႉၼႆၵေႃႈ မီးလွင်ႈၶွင်ႉၶမ်ပၼ်ႁႃပတိၶၢတ်ႈ လွင်ႈပၢင်တိုၵ်း လွင်ႈပၢႆးမၢၵ်ႈမီး လွင်ႈၵၢၼ်ႁႃၵိၼ်လဵင်ႉတွင်ႉ ၵပ်းၵိၼ်းဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ တီႈဝဵင်းမိူင်းၵုတ်ႈၼႆႉၼေႃႈ ပဵၼ်ဝဵင်းဢၼ်မီးၵႃႈမီး မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၶႃႈၼႃႇ လႆႈႁူႉဝႃႈ ၽႂ်ၽႂ်ၵေႃႈၶႂ်ႈလႆႈၼၼ်ႉၶႃႈၼႃႇၼေႃႈ။ ဢမ်ႇဝႃႈတေပဵၼ်ၶုၼ်ႁေႃၶမ်းႁႃႉ ၶုၼ်သိုၵ်းႁႃႉ သင်ႁႃႉၼႆ ပိူၼ်ႈၵေႃႈႁိမ်ၵၼ်ၼႂ်းပိုၼ်ႉတီႈဝဵင်းမိူင်းၵုတ်ႈၼႆႉ တႄႉတႄႉဝႃႈဝႃႈ ႁဵတ်းၸိူင်ႉၼႆၶႃႈ။ ယွၼ်ႉၵွပ်ႈပိူဝ်ႈဝႃႈ ပိုၼ်ႉတီႈတီႈၼႆႈၼႆႉ ပဵၼ်ပိုၼ်ႉတီႈဢၼ်ဢွၵ်ႇသႅင်သီလႅင် ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းပိုၼ်းၼႆၵေႃႈ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ ဝဵင်းမိူင်းၵုတ်ႈၼႆႉၵေႃႈ ပဵၼ်ဝဵင်းဢၼ်ယူႇဝႆႉၼႂ်းၽႅၼ်ႇလိၼ်မိူင်းတႆးၶႃႈၼေႃႈ။ ၸွင်ႇမႅၼ်ႈၶႃႈႁိုဝ်။ သႅင် ပဵၼ်သႅင်တီႈဢၼ်မီးၵႃႈၶၼ် ၵႃႈတီႈသုတ်းၼႂ်းလူၵ်ႈလုမ်ႈၾႃႉ ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ပဵၼ်သႅင်သႅၼ်းလီၼႆဝႃႈၼႃႇ။ မၢင်မဵတ်ႉမၢင်ၵွၼ်ႈၼႆႉၶႃႈ ၵႃႈၶၼ်မၼ်းၼႆႉ သုင်ထိုင်လၢႆလၢၼ်ႉ တေႃႇလႃႇဢမေႇရိၵၼ်ႇ လူးၵွၼ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ဝူၼ်ႉဝႃႈ ၶၢဝ်ႇငၢဝ်းဢၼ်ၼႆႉၼႆႉ ပဵၼ်ႁိုဝ်ၽွင်ႈၼႆၶႃႈၼေႃႈ ႁၼ်ထိုင်ႁိုဝ်ၽွင်ႈ တေၸၢင်ႈပဵၼ်မႃး ဢတိၵ်ႈၼမိၵ်ႈဢၼ်လီ တွၼ်ႈတႃႇတီႈၼႂ်းမိူင်းႁူမ်ႈတုမ်တႄႉယူႇၶႃႈႁႃႉၼႆၼေႃႈ ၵေႃႈပၼ်တၢင်းႁၼ်ထိုင်မႃးလၢႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မႅၼ်ႇၼေႇၸႃႇဢွၼ်ႇလၢႆး ယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇ တႃႇဢေႇရႃႇဝတီႇ တၢင်ႇဝႆႉဝႃႈၼင်ႇၼႆၶႃႈ။ ႁၢင်ႈလီတႄႉၶႃႈၼေႃႈ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈၼႆႉၵေႃႈ ၵႆႉလႆႈငိၼ်းၶၢဝ်ႇ သႅင်မိူင်းၵုတ်ႈ သႅင်လႅင်မိူင်းၵုတ်ႈၼႆႉ ႁႂ်ႈပေႃးလႆႈႁၼ်ႁၢင်ႈ တႄႉလႅင်းလႅင်းၸိူင်ႉၼႆၼႆႉ ၶႃႈၵေႃႈဢမ်ႇယၢမ်ႈႁၼ်ၼႆၶႃႈၼေႃႈ။ ႁၢင်ႈလီတႄႉၶႃႈၼေႃႈ ပီႈၼွင်ႉၶႃႈ မၼ်းပဵၼ်သီလႅင် ပိူၼ်ႈႁွင်ႉဝႃႈသီၸိူင်ႉႁိုဝ်ၶႃႈၼႆႉ မၼ်းပဵၼ်လႅင်ၵမ်ႇလႅင်ၵမ်ႇႁႂ်ႈၼႆႉၼေႃႈ။ ႁၢင်ႈလီတႄႉၼႆႉၼႃႇ ၼၼ်ႉယဝ်ႉၶႃႈၼေႃႈ ၶူဝ်းႁႄႈၶူဝ်းတိုၼ်းသၽႃႇဝ မီးၶၼ်ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆၶႃႈ။ ၵမ်းၼႆႉၶႃႈၼႆႉၵေႃႈ တေယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၼ်ၶမ်းလႄႈ ၶၼ်လႅၵ်ႈငိုၼ်း တွၼ်ႈတႃႇၼႂ်းဝၼ်းမိူဝ်ႈၼႆႉၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၼေႃႈ။ ၶမ်းသႅၼ်းပၢၼ်ၵဝ်ႇ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈ ၵႄႈတေၶၢႆလႆႈယူႇ 10,510,000 ၶႃႈ။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,610,000 ၼႆၶႃႈဢေႃႈ။ ၶမ်းႁၢင်ႈ ပေႃးႁဝ်းၶႃႈမီးသေၵႂႃႇၶၢႆ ၼိုင်ႈၵျၢမ်းၼႆႉ တေၶၢႆလႆႈယူႇ 9,890,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,990,000 ၼႆဢေႃႈ။ ၶမ်းသႅၼ်းပၢၼ်မႂ်ႇၶႃႈ။ ၶမ်းတႅင် ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈၵျၢမ်းၼႆႉ တေၶၢႆလႆႈယူႇ 130,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,430,000။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ ၼိုင်ႈၵျၢမ်းၼႆႉ တေၶၢႆလႆႈယူႇ 9,720,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,820,000။ ၼႆႉပဵၼ်ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၼ်ၶမ်းတီႈၼႂ်းမိူင်းထႆးၶႃႈ။ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 71,900၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 70,400 ၼႆၶႃႈဢေႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 70,463၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,900။ ဢူဝ်းႁူဝ်း ၶၼ်ၶမ်း ဢေႃႈ ၶၼ်လႅၵ်ႈငိုၼ်းၶႃႈ 1 တေႃႇလႃႇဢမေႇရိၵၢၼ်ႇၼႆႉ လႅၵ်ႈလႆႈငိုၼ်းထႆး 32.23 ၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်း ၼႂ်းတွၼ်ႈၶွင်ၶၼ်လႅၵ်ႈငိုၼ်းၼႆၼေႃႈ။ ပေႃးဝႃႈႁဝ်းၶႃႈမီးဝႆႉၶၼ်ငိုၼ်း မိူင်းႁဵဝ်ၵေႃႈ တေလႅၵ်ႈငိုၼ်းမၢၼ်ႈ ငိုၼ်းၸၢတ်ႈၶႃႈ။ 1 တေႃႇလႃႇဢမေႇရိၵၢၼ်ႇၼႆႉ တေလႅၵ်ႈလႆႈယူႇ 4,180 ၶႃႈ။ 1 ယူႇရူဝ်ႇ တေလႅၵ်ႈလႆႈ 4,875၊ 1 တေႃႇလႃႇသိင်ႇၵႃႇပူဝ်ႇ 3,010၊ 1 ယွၼ်ႇ 611၊ 1 တေႃႇလႃႇဢေႃႉသတြေးလီးယႃး 3,000 ၼႆဢေႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမီးငိုၼ်းမၢၼ်ႈသေ တေလႅၵ်ႈငိုၼ်းၼွၵ်ႈမိူင်းၶႃႈၼေႃႈ။ 1 တေႃႇလႃႇဢမေႇရိၵၢၼ်ႇၼႆႉ တေလႆႈပၼ်ယူႇ 4,290 ၶႃႈ။ 1 ယူႇရူဝ်ႇ တေလႆႈပၼ်ယူႇ 5,005၊ 1 တေႃႇလႃႇသိင်ႇၵႃႇပူဝ်ႇ တေလႆႈပၼ်ယူႇ 3,340၊ 1 ယွၼ်ႇၼႆႉ တေလႆႈပၼ်ယူႇ 627၊ 1 တေႃႇလႃႇဢေႃႉသတြေးလီးယႃးသမ်ႉ တေလႆႈပၼ်ယူႇ 3,079 ၶႃႈ။ ၵမ်းၼႆႉၶႃႈ ဢဝ်တၢင်းငိုၼ်းထႆးသေ တေလႅၵ်ႈငိုၼ်းမၢၼ်ႈ 100,000 ၼႆႉ တေလႆႈပၼ်ယူႇ 775။ ပေႃးဝႃႈဢဝ်ငိုၼ်းမၢၼ်ႈသေ လႅၵ်ႈငိုၼ်းထႆးၶႃႈၼေႃႈ 100,000 ၼႆႉ တေလႅၵ်ႈလႆႈယူႇ 755 ဝႃႈၼင်ႇၼႆၶႃႈ။ ၼႆႉၵေႃႈပဵၼ်ၶၼ်လႅၵ်ႈငိုၼ်းလႄႈၶၼ်ၶမ်း ၼႂ်းဝၼ်းမိူဝ်ႈၼႆႉ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၼႆၶႃႈၵေႃႈ တွင်ႈတၵ်ႉမႃးလႆႈယူႇၶႃႈ။ ယိၼ်းလီႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်းၼႆၶႃႈ။ ၶႃႈ။